မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင် တႆးလွတ်ႈလႅဝ်းႁဝ်းၶဝ်တင်းသဵင်ႈယူႇၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉ ႁဝ်းၶႃႈတေမီးတင်းၶၢဝ်ႇ ၶူးသွၼ်မေႃသွၼ်လႄႈလုၵ်ႈႁဵၼ်း ႁူင်းႁဵၼ်းၸိူဝ်ႉၸၢတ်ႈငဝ်ႈၸိုင်ႈလွႆတႆးလႅင်း ႁူမ်ႈၵၼ်တူင်ႉၼိုင်ႁဵတ်းသၢင်ႈ ၵဵဝ်ႇလူၺ်ႈလွၵ်းလၢႆးႁႄႉၵင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၼႆၶႃႈ။ တွၼ်ႈတႃႇၵႅတ်ႇၶႄႁႄႉၵင်ႈၵုမ်းထိင်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၼႆသေ ၸွမ်းၼင်ႇပိူင်ၵုမ်းထိင်းလွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၵူႈမိူင်းမိူင်းမီးဝႆႉၼၼ်ႉ ႁူင်းႁဵၼ်းၸိူဝ်ႉၸၢတ်ႈငဝ်ႈၸိုင်ႈလွႆတႆးလႅင်းၵေႃႈ တႄႇပိုတ်ႇၽုၺ်ႇၵႂႃႇ မိူဝ်ႈၼႂ်းဝၼ်းထီႉ 1 လိူၼ်ထူၼ်ႈ 7 ပူၼ်ႉမႃးၼႆႉသေ ယူႇတီႈၶူးသွၼ်မေႃသွၼ်လႄႈလုၵ်ႈႁဵၼ်းၶဝ်ၵေႃႈ လႆႈတူင်ႉၼိုင်ႁဵတ်းသၢင်ႈ ၵဵဝ်ႇလူၺ်ႈလွင်ႈၵႅတ်ႇၶႄႁႄႉၵင်ႈတၢင်းပဵၼ် ၶူဝ်ႇဝိတ်ႉ-19 တဵမ်တဵမ်ထူၼ်ႈထူၼ်ႈယူႇမိူၼ်ၵၼ်။ ၵဵဝ်ႇလူၺ်ႈလွင်ႈတၢင်းဢၼ်ၼႆႉသေ ၸဵမ်မိူဝ်ႈတႄႇပိုတ်ႇၽုၺ်ႇႁူင်းႁဵၼ်း ၼႂ်းဝၼ်းထီႉ 1 လိူၼ်ထူၼ်ႈ 7 တေႃႇပေႃးထိုင် ၼႂ်းဝၼ်းထီႉ 20 လိူၼ်ထူၼ်ႈ 7 လိူၼ် 8 မႂ်ႇ 1 ၶမ်ႈမႃးၼႆႉ တွၼ်ႈတႃႇၵႅတ်ႇၶႄႁႄႉၵင်ႈတၢင်းပဵၼ် ၶူဝ်ႇဝိတ်ႉ-19 ၼႆသေ ၶူးသွၼ်မေႃသွၼ်လႄႈလုၵ်ႈႁဵၼ်း တီႈငဝ်ႈၸိုင်ႈလွႆတႆးလႅင်း လႆႈဢွၼ်ၵၼ်တူင်ႉၼိုင်ႁဵတ်းသၢင်ႈ ၵဵဝ်ႇလူၺ်ႈလွၵ်းလၢႆးႁႄႉၵင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 မိူၼ်ၼင်ႇ သုၵ်ႈလၢင်ႉသီမိုဝ်းႁႂ်ႈမူတ်းသႂ် တႅၵ်ႈလူမ်းၼၢဝ်လႄႈ သႂ်ႇၽႃႈတူမ်းသူပ်း လုၵ်ႈႁဵၼ်းၵေႃႉၼိုင်ႈလႄႈၵေႃႉၼိုင်ႈ ၼင်ႈယၢၼ်ၵႆၵၼ် 6 ထတ်း ၸႃႉၵႂႃႇ ၸဵမ်ၸိူဝ်းၼႆႉယူႇ။ ၼႂ်းဝၼ်းထီႉ 20 လိူၼ်ထူၼ်ႈ 7 ၼႆႉၵူၺ်းၼင်ႇၵဝ်ႇ ၽူႈမီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ဢၼ်ပဵၼ်ၸုမ်းၸွႆႈထႅမ်ပၢႆးပိင်ႇၺႃႇ လႆႈၸွႆႈထႅမ်ၽႃႈတူမ်းသူပ်း 639 ဢၼ် ၸႅၵ်ႇပၼ်တီႈၶူးသွၼ်မေႃသွၼ် 28 ၵေႃႉ လုၵ်ႈႁဵၼ်း 611 ၵေႃႉၼႆၶႃႈ။ ယူႇတီႈၸုမ်းပွင်ၵၢၼ်ပၢႆးပိင်ႇၺႃႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်တီႈၽူႈမီးၼမ်ႉၸႂ်ၸေႇတၼႃႇၶဝ်ၵူႈၵေႃႉလႄႈ ၼႂ်းၽွင်းယၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 တိတ်းၸပ်းၽႄႈလၢမ်းယူႇၼႆႉ ၼင်ႇႁိုဝ်လုၵ်ႈဢွၼ်ႇႁဵၼ်းၶဝ် ပေႃးတေၸၢင်ႈႁဵၼ်းသွၼ်လိၵ်ႈလႆႈလီလီ။ ဢိၵ်ႇပႃးထႅင်ႈ တႃႇၵႅတ်ႇၶႄႁႄႉၵင်ႈတၢင်းပဵၼ် ၶူဝ်ႇဝိတ်ႉ-19 ၼႆၵေႃႈ ၸွမ်းၼင်ႇပိူင်ၵုမ်းထိင်း လွင်ႈၽႄႈလၢမ်းၸိူဝ်ႉမႅင်းမီးဝႆႉၼၼ်ႉ တေၶတ်းၸႂ်ႁဵတ်းသၢင်ႈၵႂႃႇၸွမ်းယူႇၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈသေ မႂ်ႇသုင်ၶႃႈ။